မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်းၶႃႈ သၢႆမွၵ်ႇႁွမ် ၵူႈၵေႃႉၵူႈၵူၼ်းၶႃႈ။ မႃးတူင်ႉတၵ်ႉပီႈၼွင်ႉၶႃႈ ၼႂ်းတွၼ်ႈၵၢင်ၶမ်ႈၵၢင်ၶိုၼ်းၼႆႉၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 20 လိူၼ်ထူၼ်ႈ 3 ပီ 2021 ၶႃႈ။ မိူဝ်ႈၼႆႉၵေႃႈ လႆႈႁၢင်ႈႁႅၼ်းလၢႆလၢႆတွၼ်ႈၶႃႈၼေႃႈ တီႈတေမႃးဢုပ်ႇလၢတ်ႈၶႆႈၼႄပၼ်ပီႈၼွင်ႉႁဝ်းၶႃႈၼႆႉၶႃႈၼႃႇ။ ဢွၼ်တၢင်းသုတ်းၼႆႉ ႁဝ်းၶႃႈတေဢွၼ်ပီႈၼွင်ႉၶႃႈ မိူဝ်းတူၺ်းၵဵဝ်ႇၵပ်းလွင်ႈပၢင်ၼႄၵၢင်ၸႂ်ဢိတ်းၼိုင်ႈၶႃႈၼေႃႈ။ တေႃႇထိုင်ဝၼ်းမိူဝ်ႈၼႆႉၼႆႉၶႃႈၼေႃႈ ႁဝ်းၶႃႈၵေႃႈယင်းတေလႆႈႁၼ်ဝႃႈ လွင်ႈၼႄၵၢင်ၸႂ်ၵေႃႈယင်းတိုၵ်ႉမီးယူႇၼႆႉၶႃႈ။ ပီႈၼွင်ႉၶႃႈႁၼ်ယဝ်ႉ ပဵၼ်ၸိူင်ႉႁိုဝ်ၽွင်ႈၶႃႈ ၶႅပ်းႁၢင်ႈဢၼ်ၼႆႉ မိူၼ်ၵတ်းၵတ်းယဵၼ်ယဵၼ်လူင်ဝႆႉၶႃႈၼေႃႈ။ မိူဝ်ႈလဵဝ်ၵေႃႈ လၢႆလၢႆတီႈၵေႃႈ သမ်ႉပဵၼ်ထိုင်မႃးၶၢဝ်းမႆႈၼႆႉၶႃႈၼႃႇ။ ၶႃႈ ၶႅပ်းႁၢင်ႈဢၼ်ပီႈၼွင်ႉၶႃႈလႆႈႁၼ်ယူႇၼႆႉတႄႉၵေႃႈ ပဵၼ်တီႈဝဵင်းသီႇပေႃႉ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ပီႈၼွင်ႉသီႇပေႃႉၶႃႈ ဢမ်ႇၶျေႃႉလႃးလႃးၼႆႉၶႃႈၼေႃႈ ပႆတၢင်းၼႄၵၢင်ၸႂ်ၵူၺ်းယဝ်ႉဢမ်ႇၵႃးၶႃႈ။ ဢၼ်ၼႆႉၵေႃႈ လမ်ၼမ်ႉပႃးသေလႄႈ ၶွမ်ႈၶတ်းၶႃႈၼေႃႈ သၢၼ်ၶတ်း သိုၵ်းယိုတ်းဢမ်ႇၼၢတ်ႈဝၢၼ်ႈမိူင်း ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ၼႆႉၵေႃႈတေလႆႈဝႃႈပဵၼ် ပီႈၼွင်ႉတၢင်းသီႇပေႃႉၶႃႈၼေႃႈ ၵေႃႈၵႂႃႇတူင်ႉၼိုင် ၸွမ်းၼမ်ႉၸွမ်းၼွင်ၶႃႈၼႃႇ ဢဝ် လမ်ၼမ်ႉႁေၶႃႈၼေႃႈ။ ဢေႃႈၶႃႈ ၸွမ်းၾင်ႇၼမ်ႉၼၼ်ႉၼေႃႈၶႃႈ ၵေႃႈတေလႆႈႁၼ်ပႃး ဢဝ်ပၢႆႉဢဝ်ႁၢင်ႈၸိူဝ်းၼႆႉ ၵႂႃႇတိတ်းၵႂႃႇၸပ်းဝႆႉၼႆၼၼ်ႉၶႃႈၼႃႇၼေႃႈ။ ၶႃႈ လုၵ်ႉတီႈသီႇပေႃႉသေ ၵမ်းၼႆႉႁဝ်းၶႃႈတေၵႂႃႇမိူဝ်းတူၺ်း ပီႈၼွင်ႉႁဝ်းၶႃႈတၢင်းၵျွၵ်ႉမႄးၶႃႈၼေႃႈ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈလႆႈႁၼ်ယူႇၼႆႉၶႃႈ ဢၼ်ၼႆႉၵေႃႈပဵၼ်တီႈၵျွၵ်ႉမႄးၼႆၶႃႈၼေႃႈ။ ပီႈၼွင်ႉၵျွၵ်ႉမႄးၶႃႈ သိုပ်ႇၼႄၵၢင်ၸႂ်ၶႃႈၼေႃႈ သၢၼ်ၶတ်းသိုၵ်းယိုတ်းဢမ်ႇၼၢတ်ႈၸိုင်ႈမိူင်းၶႃႈ ၵူႈမိူဝ်ႈၵူႈဝၼ်းၶႃႈ။ တေႃႇထိုင်ဝၼ်းမိူဝ်ႈၼႆႉၵေႃႈ ယင်းတိုၵ်ႉၼႄၵၢင်ၸႂ်ယူႇၼႆၶႃႈၼႃႇ။ ဢဵၼ်ႁႅင်းၵူၼ်းတႄႉၵေႃႈ တေမီးမွၵ်ႈ 200 ၼႆၶႃႈ။ ဢၼ်ၵူၼ်းၵျွၵ်ႉမႄးဢွၵ်ႇမႃးၼႄၵၢင်ၸႂ်ၼႆႉၶႃႈၼႃႇ ၵေႃႈတေလႆႈဝႃႈ ဢွၵ်ႇမႃးၼင်ႈၼိူဝ်ႁူဝ်တၢင်းၼႆၶႃႈၼေႃႈ ပွၵ်ႉၸဵတ်းသေလႄႈ ၼႄၵၢင်ၸႂ်ၸဵမ်ၸဝ်ႉၼႆၶႃႈဢေႃႈ။ ယွၼ်ႉၶဝ်ၶၢႆႉၶၢဝ်းယၢမ်းသေလႄႈ ႁဵတ်းလႄႈၼႆ မိူဝ်ႈပလိၵ်ႈၶဝ်ဢၢင်ႈတေမႃးတီႈၼၼ်ႉၼႆၶႃႈၼေႃႈ ၵေႃႈတေလႆႈဝႃႈ ပၢင်ၶွမ်ႈၶတ်းယဝ်ႉတူဝ်ႈၵႂႃႇၼႆၶႃႈဢေႃႈ။ ဢေႃႈၶႃႈ လိူဝ်သေၼၼ်ႉၼႆ မိူဝ်ႈဝၼ်းထီႉ 19 ၶႃႈ ဢဝ်ၶႅပ်းႁၢင်ႈၽူႈၼမ်းတပ်ႉသိုၵ်းမၢၼ်ႈၶႃႈၼေႃႈ ၵႂႃႇတိတ်းၸပ်းဝႆႉတီႈပႃႇႁဵဝ်ႈသၢင်းၶႅင် ၵိၼ်ပၼ်ႁႂ်ႈၸဵဝ်းတူၵ်းသုမ်းလႆႈၸိူဝ်းၼႆႉၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ဢၼ်ၼႆႉၵေႃႈပဵၼ်လွင်ႈတူင်ႉၼိုင်တီႈတၢင်းပွတ်းၵျွၵ်ႉမႄးၼႆၶႃႈၼေႃႈ။ ၶႅပ်းႁၢင်ႈလႄႈၶေႃႈမုၼ်းဢၼ်ၼႆႉၵေႃႈ သိုဝ်ႇၶၢဝ်ႇတႆးထီႇဝီႇဢွၼ်ႇလၢႆး တၢင်ႇဝႆႉၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်လွင်ႈတူင်ႉၼိုင်တီႈဝဵင်းၵျွၵ်ႉမႄး ဝႃႈၸိူင်ႉၼင်ႇၼႆၶႃႈၼေႃႈ။ လုၵ်ႉတီႈၵျွၵ်ႉမႄးသေ ၵမ်းၼႆႉႁဝ်းၶႃႈတေဢွၼ်ပီႈၼွင်ႉၶႃႈၵႂႃႇတူၺ်း ငဝ်းလၢႆးတီႈတၢင်းပွတ်းလႅၼ်လိၼ်ဢိတ်းၼိုင်ႈၶႃႈ။ ၶၢဝ်ႇငၢဝ်းႁူဝ်ၼႆႉၶႃႈၼႃႇ ၶၢဝ်ႇသၢႆမွၵ်ႇႁွမ်ၵေႃႈလႆႈႁၼ်ၸဵမ်မိူဝ်ႈၸဝ်ႉၶႃႈၼေႃႈ။ ၵေႃႈပဵၼ်ၵူၼ်းတီႈတူၺ်းၶၢဝ်ႇငၢဝ်းယူႇတႃႇသေႇ ႁၼ်မိူဝ်ႈတွၼ်ႈၸဝ်ႉၶႃႈ။ ၵူၺ်းၵႃႈဝႃႈ ဢမ်ႇပႆႇဢဝ်မႃးၼႄ ဢမ်ႇပႆႇဢဝ်မႃးလၢတ်ႈၼႄပၼ်ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈမႆႈၸႂ်ဝႃႈ ဢေႈ ၸွင်ႇမၼ်းၸႂ်ႈၶၢဝ်ႇတႄႉႁႃႉ ဢမ်ႇၸႂ်ႈၶၢဝ်ႇတႄႉႁႃႉ ၼႆၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈဝႃႈ မၼ်းပဵၼ်ၶၢဝ်ႇတီႈဢၼ်ၵူၼ်းဝၢၼ်ႈၵူၼ်းမိူင်း တူၵ်းဢူၵ်းတူၵ်းၸႂ်ၵၼ်ၼႆၶႃႈ။ ၽိူဝ်ႇဝႃႈထိုင်မႃးၵၢင်ၶမ်ႈၼႆ ႁဝ်းၶႃႈၵေႃႈလႆႈႁၼ် ႁွင်ႈၵၢၼ်ၶၢဝ်ႇလၢႆလၢႆဢၼ်ၶႃႈၼေႃႈ။ ဢမ်ႇဝႃႈတေပဵၼ်ၶၢဝ်ႇတႆး ၶၢဝ်ႇမၢၼ်ႈ ၶၢဝ်ႇႁၢင်ႈၸိူဝ်းၼႆႉၶႃႈၼေႃႈ လၢႆလၢႆႁွင်ႈၵၢၼ်ၼႆႉၵေႃႈ ဢွၵ်ႇမႃးယဝ်ႉၼႆလႄႈ ၶႃႈၵေႃႈတေယွၼ်းဢဝ်မႃးဢုပ်ႇလၢတ်ႈၶႆႈၼႄပၼ်ပီႈၼွင်ႉၶႃႈဢိတ်းၼိုင်ႈၼေႃႈ ႁႂ်ႈပေႃးလႆႈႁပ်ႉႁူႉဝႃႈ ဢေႈ မၼ်းပဵၼ်ၸိူင်ႉႁိုဝ်တၢင်းလႅၼ်လိၼ်ၼႆၶႃႈ။ ဢေႃႈၶႃႈ ၼႂ်းၼႆႉၵေႃႈမီးၶၢဝ်ႇငၢဝ်းၼႆၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈဝႃႈ ၾၢႆႇလွင်ႈမၼ်ႈၵိုမ်းၶႃႈၼေႃႈ တၢင်းမိူင်းထႆးၼႆၶႃႈၼႃႇ လႆႈသူင်ႇတၢင်းၵိၼ်တၢင်းယမ်ႉၼႆၶႃႈ ဢေႃႈ ပၼ်တီႈသိုၵ်းမၢၼ်ႈတီႈလႅၼ်လိၼ် ဢၼ်မီးတိတ်းၸပ်းတင်းၼမ်ႉၶူင်းၼႆၶႃႈၼႃႇ တီႈမႄႈႁွင်ႈသွၼ် ဝႃႈၸိူင်ႉၼင်ႇၼႆၼႆၶႃႈ။ မိူဝ်ႈၼႆႉၶႃႈၼေႃႈ ဝၼ်းထီႉ 20 လိူၼ်ထူၼ်ႈ 3 ပီ 2021 ၼႆၶႃႈ ၼႆႉၵေႃႈမီးႁၢႆးငၢၼ်းဝႃႈၼႆၶႃႈၼေႃႈ မီးႁၢႆးငၢၼ်းလုၵ်ႉတီႈၾၢႆႇလွင်ႈမၼ်ႈၵိုမ်း တီႈလႅၼ်လိၼ် ယွၼ်ႉၼမ်ၶႃႈ တီႈလႅၼ်လိၼ်ထႆးမိူင်းႁူမ်ႈတုမ် ဢၼ်တီႈမီးလႅၼ်လိၼ်တီႈၼၼ်ႉၼႃႇၼေႃႈ ဢိူင်ႇမႄႈသၢမ်လႅပ်ႈ ၸႄႈဝဵင်းမႄႈသလဵင်း ၸႄႈတွၼ်ႈမႄႈႁွင်ႈသွၼ်ၼႆၶႃႈ။ ဢၼ်ၼႆႉၼႆႉၵေႃႈ ႁူပ်ႉထူပ်းႁၼ်ဝႃႈ မီးၾၢႆႇလွင်ႈမၼ်ႈၵိုမ်းထႆးတီႈၼိုင်ႈၼႆၶႃႈၼႃႇ လၢၼ်ႇမၼ်ႈၵိုမ်း လွင်ႈမၼ်ႈၵိုမ်းထႆးတီႈၼိုင်ႈၼႆၶႃႈ လႆႈႁၢင်ႈႁႅၼ်းၶဝ်ႈသၢၼ်ၶႃႈၼေႃႈ ၶဝ်ႈၼမ်ႉတၢင်းၵိၼ်ၸိူဝ်းၼႆႉၶႃႈၼႃႇ သူင်ႇပၼ်တပ်ႉသိုၵ်းမၢၼ်ႈၼႆၶႃႈ ဢေႃႈ တီႈဢၼ်ပၵ်းတပ်ႉဝႆႉယူႇတီႈၼႂ်းမိူင်းယၢင်းၽိူၵ်ႇ ဢၼ်မီးႁိမ်းၸမ်မႄႈၼမ်ႉၶူင်းၼႆၶႃႈ။ ၶဝ်ႈသၢၼ်တီႈဢၼ်သူင်ႇပၼ်ၼႆႉၶႃႈၼေႃႈ ၵေႃႈတီႈဢေႇမၼ်းၼႆႉ မီးယူႇ 700 ၸၢၼ် ဝႃႈၼႆၶႃႈ။ မိူဝ်ႈဢွၼ်တၢင်းၼႆႉၼႆၶႃႈၼေႃႈ ယူႇတီႈသိုၵ်းမၢၼ်ႈၶႃႈ လႆႈၵပ်းသၢၼ်တီႈတၢင်းၾၢႆႇလွင်ႈမၼ်ႈၵိုမ်း တီႈၼႂ်းမိူင်းထႆး ပိူဝ်ႈတႃႇယွၼ်းႁႂ်ႈသူင်ႇပၼ် ၶဝ်ႈၼမ်ႉတၢင်းၵိၼ်ၼႆၶႃႈ။ ဝၢႆးလင်သေ ယိုတ်းဢႃႇၼႃႇၸိုင်ႈမိူင်းယဝ်ႉၼႆ တၢင်းၾၢႆႇတပ်ႉသိုၵ်းယၢင်းၶႃႈၼေႃႈ KNU ၵေႃႈ လႆႈပိၵ်ႉသဵၼ်ႈတၢင်း ပိူဝ်ႈတႃႇတေတေႃႉသူင်ႇ ၶဝ်ႈၼမ်ႉတၢင်းၵိၼ်ၼႆၶႃႈၼေႃႈ ဢၼ်လုၵ်ႉတီႈတၢင်းၾၢႆႇၼႂ်းမိူင်းသေလႄႈ သူင်ႇမႃးပၼ် တပ်ႉသိုၵ်းမၢၼ်ႈ လၢႆလၢႆတပ်ႉ ဢၼ်မီးယူႇတီႈၼႂ်းၼႃႈလိၼ်ၵုမ်းၵမ် တေလႆႈဝႃႈ ၼႂ်းမိူင်းယၢင်းၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ပဵၼ်ဝႆႉၸိူင်ႉၼင်ႇၼၼ်ၼႆၶႃႈဢေႃႈ။ ၵမ်းၼၼ်ႉလႄႈ ႁဝ်းၶႃႈတေလႆႈႁၼ်ဝႃႈၼႆ တပ်ႉၸိူဝ်းၼႆႉၼႆ မိူဝ်ႈဢွၼ်တၢင်းတႄႉၵေႃႈ မိူဝ်ႈဝၢၼ်ႈမိူင်းဢမ်ႇပႆႇသုၵ်ႉ ပႆႇမီးလွင်ႈသုၵ်ႉသၵ်ႉၼၼ်ႉၼႆၵေႃႈ ၶဝ်ႈၼမ်ႉတၢင်းၵိၼ်ၵေႃႈ ယူႇတီႈတပ်ႉ ယူႇတီႈငဝ်ႈတပ်ႉႁေၵေႃႈ သူင်ႇမႃးပၼ်ယူႇၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ဝၢႆးလင်သေ မီးလွင်ႈယိုတ်းဢႃႇၼႃႇၸိုင်ႈမိူင်းသေ မီးလွင်ႈႁဵတ်းႁၢႆႉၸႃႉတေႃႇၵူၼ်းၼႄၵၢင်ၸႂ်ယဝ်ႉၼႆၶႃႈၼေႃႈ ယူႇတီႈတပ်ႉသိုၵ်းယၢင်း KNU ၵေႃႈ လႆႈပိၵ်ႉပႅတ်ႈသဵၼ်ႈတၢင်းၶႃႈၼေႃႈ လႆႈပိၵ်ႉပႅတ်ႈသဵၼ်ႈတၢင်း ဢၼ်တေႃႉၶဝ်ႈၼမ်ႉတၢင်းၵိၼ် ဢၼ်လုၵ်ႉတီႈငဝ်ႈတပ်ႉလူင်သေ သူင်ႇၸူးတပ်ႉဢၼ်ပၵ်းဝႆႉယူႇၸွမ်းလႅၼ်လိၼ် ဢၼ်မီးယူႇတီႈၼႂ်းမိူင်းယၢင်းၼႆႉ ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈသိုဝ်ႇၶၢဝ်ႇ The Reporters ၼႆၶႃႈၼေႃႈ။ သင်ဝႃႈပီႈၼွင်ႉႁဝ်းၶႃႈ ၶႂ်ႈဢၢၼ်ႇထႅင်ႈ လၢႆးႁူဝ်ယွႆႈႁူဝ်ယမ်မၼ်း ပေႃးၼႆၸိုင် ၶဝ်ႈဢၢၼ်ႇထႅင်ႈလႆႈယူႇၶႃႈ။ ဢေႃႈၶႃႈ လုၵ်ႉတီႈၼႆႈသေယဝ်ႉလႄႈ ၵမ်းၼႆႉ ႁဝ်းၶႃႈတေဢွၼ်ပီႈၼွင်ႉၶႃႈ ၵႂႃႇတူၺ်းငဝ်းလၢႆးတၢင်းပဵၼ်ၶူဝ်ႇဝိတ်ႉ 19 ဢိတ်းၼိုင်ႈၶႃႈၼေႃႈ။ တၢင်းပဵၼ်ၶူဝ်ႇဝိတ်ႉ 19 ၼႆႉၵေႃႈ ၸမ်တူဝ်ႁဝ်းၶႃႈမိူၼ်ၵၼ်ၶႃႈၼႃႇ။ မၢင်ၵေႃႉၵေႃႈတေဝႃႈ ဢူဝ်း မၼ်းၸမ်တူဝ်ႁဝ်းယူႇၼႆၶႃႈၼေႃႈ။ ပေႃးဝႃႈၸပ်းမႃးယဝ်ႉ မိူၼ်ၸိူင်ႉၼင်ႇတီႈမိူင်း US ၶႃႈၼႃႇ မိူင်းဢမေႇရိၵႃႇၼႆႉၼႆ မီးၵူၼ်းလႆႈလူႉတၢႆယွၼ်ႉမၼ်းၼႆႉတင်းၼမ်ၼႆၶႃႈ။ တူဝ်တၢင်းလုမ်ႈၾႃႉၶႃႈ မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 123,025,656 ၼႆၶႃႈဢေႃႈ။ ၼႃႇ တူဝ်တၢင်းလုမ်ႈၾႃႉ ၵူၼ်းတီႈဢၼ်လႆႈလူႉတၢႆ တူဝ်တၢင်းလုမ်ႈၾႃႉၼႆႉ မီး 2,715,644 ၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းတီႈၼႂ်းမိူင်းထႆးၶႃႈ။ တီႈၼႂ်းမိူင်းထႆးၼႆႉ ၵူၼ်းတိတ်းၸပ်းၶႃႈၼေႃႈ ၵေႃႈတေမီးယူႇ 27,713 ၶႃႈ။ ၵူၼ်းတီႈဢၼ်တိုၵ်ႉယူတ်းယႃၶႃႈၼေႃႈ ယူတ်းယႃမီး 1,111 ၶႃႈ 1,111 ၶႃႈၼေႃႈ။ ပေႃးယဝ်ႉၵေႃႈ ဢၼ်လႆႈလူႉတၢႆမီး 90 ၵေႃႉၶႃႈ။ ဢူဝ်း 90 ၵေႃႉၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈၵႂႃႇတူၺ်းတီႈမိူင်းဢမေႇရိၵႃႇ မိူင်း US ၶႃႈၼေႃႈ။ တီႈၼႂ်းမိူင်း US ၶႃႈ ၵူၼ်းတိတ်းၸပ်းမီး 30 လၢၼ်ႉၶႃႈၼေႃႈ 425,787 ၶႃႈ။ ၵူၼ်းတီႈဢၼ်လႆႈလူႉတၢႆယွၼ်ႉတၢင်းပဵၼ်မီး 554,104 ၵေႃႉၼႆၶႃႈဢေႃႈ။ ဢၼ်ၼႆႉပဵၼ်ငဝ်းလၢႆးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၼႆၶႃႈ။ ဢဝ်မႃးပွင်ႇလႅင်းၼႄပၼ်ပီႈၼွင်ႉၶႃႈ ႁႂ်ႈလႆႈႁပ်ႉႁူႉၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၶႃႈၼႃႇ တွင်ႈတၵ်ႉမႃးလႆႈၶႃႈ ပၼ်တၢင်းႁၼ်ထိုင်မႃးလႆႈ မူၼ်ႉမႄးၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈမႃးလႆႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ၼင်ႇႁိုဝ်ပီႈၼွင်ႉၶႃႈ ပေႃးတေလႆႈႁပ်ႉထွမ်ႇၶၢဝ်ႇငၢဝ်းၶိုၵ်ႉတွၼ်းၵူႈမိူဝ်ႈဝၼ်းၶႃႈၼေႃႈ ၵေႃႈယွၼ်းႁႂ်ႈပီႈၼွင်ႉၶႃႈ ၸွႆႈတဵၵ်း သပ်ႉသၶရၢႆႉ ၶႃႈၼေႃႈ တဵၵ်း သပ်ႉသၶရၢႆႉ ဝႆႉပၼ်သေၵမ်း။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ ၶၢဝ်ႇသၢႆမွၵ်ႇႁွမ်ၼႆႉၵေႃႈ ဢမ်ႇပႆႇၵႂႃႇၽူဝ်ႉသ်ဢီႈသင်တီႈၼႂ်း ၾဵတ်ႉပုၵ်ႉ ၶႃႈၼႃႇ ၵေႃႈတၢင်ႇတီႈၼႂ်း ယူႇထုပ်ႉ ၵူၺ်းၶႃႈၼေႃႈ။ ဢေႃႈၶႃႈ တီႈၼႂ်း ၾဵတ်ႉပုၵ်ႉ တႄႉ ဢမ်ႇၵႂႃႇၽူဝ်ႉသ်ဢီႈသင်ၶႃႈၼႃႇ ၵေႃႈပိုတ်ႇဝႆႉယူႇ ၾဵတ်ႉပုၵ်ႉ ၽဵတ်ႉ ၵူၺ်းၵႃႈ ဢမ်ႇပႆႇလႆႈၵႂႃႇၽူဝ်ႉသ်ဢီႈသင်ၼႆၶႃႈၼေႃႈ။ ၵမ်ႈၼမ်တႄႉၵေႃႈ တေၽူဝ်ႉသ်တီႈၼႂ်း ယူႇထုပ်ႉ ၵူၺ်းၼႆၶႃႈၼႃႇ။ ဢေႃႈၶႃႈ ၵမ်ႈၼမ်လႄႈ ၼင်ႇႁိုဝ်ပီႈၼွင်ႉၶႃႈ တေႁပ်ႉထွမ်ႇၶၢဝ်ႇငၢဝ်း ၵူႈၸိူဝ်ႉၵူႈလွင်ႈၶႃႈၼေႃႈ ၶၢဝ်ႇငၢဝ်းၵူၺ်း ဢမ်ႇၸႂ်ႈ ဢၼ်တၢင်ႇၸိူဝ်ႉတၢင်ႇပိူင်ဝႃႈသင်ဝႃႈၸိူဝ်းၼႆႉၼႆၵေႃႈ တဵၵ်းဝႆႉ သပ်ႉသၶရၢႆႉ ၶႃႈၼေႃႈ။ ပေႃးမီးလွင်ႈဢီႈသင် ၶၢဝ်ႇသၢႆမွၵ်ႇႁွမ် တေမႃးလၢတ်ႈၼႄပၼ်ၶႃႈၼႃႇ။ တီႈၼႂ်းၶျွင်ႈၼႆႉတႄႉၵေႃႈ မၼ်းၵေႃႈတေမီးလၢႆလွင်ႈၼႃႇ ဢမ်ႇဝႃႈတေပဵၼ်လွင်ႈၶၢဝ်ႇ လွင်ႈတၢင်းႁူႉတၢင်းႁၼ်ဝႃႈ လွင်ႈလၢႆၸိူဝ်ႉလၢႆပိူင်ၶႃႈၼေႃႈ လွင်ႈတၢင်းႁၵ်ႉတၢင်းပႅင်းၸိူဝ်းၼႆႉၵေႃႈပႃးထႅင်ႈ လွင်ႈပၢႆးယူႇလီၸိူဝ်းၼႆႉၵေႃႈပႃးၶႃႈၼေႃႈ။ ၵူၺ်းၵႃႈ ဝူင်ႈဝၢင်းၼႆႉတႄႉၵေႃႈ ဢိင်ၼိူဝ်ငဝ်းလၢႆး ႁႂ်ႈၵုမ်ႇပဵၼ်လွင်ႈၸိူဝ်းၼႆႉဢႃႇၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈ ယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်သေၵမ်းၶႃႈၼေႃႈ။ မႂ်ႇသုင်ၶႃႈ။